သုင် ၼႂ်းဝၼ်းထီႉ 21 4 လိူၼ် ပီ 2025 မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးသပ်းလႅင်းၼႄ လွင်ႈဢၼ်ၶၢဝ်ႇတီႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ပွႆႇပၼ်ၵူၼ်းတူၵ်းၶွၵ်ႈ သင်သိင်ႇၸႃႉၵႂႃႇ ၸိူဝ်းၼၼ်ႉၼႆၶႃႈၼေႃႈ။ မၼ်းၵေႃႈတေဢဝ်လွင်ႈပုင်ႇၽၢင်တၢင်ႇႁၢင်ႈ ပုင်ႇၽၢင်တၢင်ႇၼႃႈ လၢတ်ႈဝႃႈ ၼႂ်းမိူင်းႁူမ်ႈတုမ်ၼႆႉ မိၼ်းဢွင်ႇလၢႆႇ လႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈယဝ်ႉ။ လႆႈပႆပၼ်ၵူၼ်းဢၼ်မီးတၢင်းၽိတ်းဢီႈ လႄႈ ၵူၼ်းတၢင်းၽိတ်း ဢမ်ႇပေႃးႁၢႆႉႁႅင်းၼၼ်ႉ ဢွၵ်ႇတႃႇသီႇ တႃႇ 6000 ပၢႆ ဝႃႈၼၼ်ၶႃႈၼေႃႈ။ တႃႇ 6000 ပၢႆ ဝႃႈၼႆ မၼ်းဢမ်ႇၸႂ်ႈၶႃႈ။ ဢၼ်ပွႆႇဢွၵ်ႇမႃးတႄႉ ၸႂ်ႈၶႃႈဢေႃႈၼႃႇ။ ၵူၺ်းၵႃႈဝႃႈ မၼ်းတေႁဵတ်းၸိူင်ႉႁိုဝ် ၽႅၼ်ၵၢၼ်မၼ်းမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈယၢမ်ႈလၢတ်ႈဝႃႈ မၢၼ်ႈၼႆႉၼႆၶႃႈၼေႃႈ။ မၢၼ်ႈၼႆႉၼႆၶႃႈ မၢၼ်ႈမိၼ်းဢွင်ႇလၢႆႇ လႆႈပွႆႇပၼ်မၢၼ်ႈ ၸုမ်းမၢၼ်ႈ ဢွင်ႇသၢၼ်းသုၵျီႇၶဝ်ၵႂႃႇ လႄႈ ဢၼ်ပဵၼ်ၶုၼ်မိူင်းၵေႃႉၵဝ်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်လႄႈၼႆ တႃႇတေမႃးၵိူဝ်းၵုမ်လႄႈ ဢုပ်ႇဢူဝ်းၵၼ် တႃႇတေမီးၽႅၼ်ၵၢၼ် တႃႇတေလွၵ်ႇ ၵူၼ်းၼွၵ်ႈမိူင်း တႃႇတေလွၵ်ႇလႅၼ်လုမ်းၵမ်ႇၽႃႇ ၸႃႉၵႂႃႇၸိူဝ်းၼႆႉသေ ၼင်ႇႁိုဝ်တေလႆႈဢုပ်ႉပိူင်ႇထႅင်ႈၵူႈမိူင်းမိူင်း ဢၼ်လႆႈတူၵ်းယူႇၽၢႆႇတႂ်ႈ ဢႃႇၼႃႇသိုၵ်းမၢၼ်ႈၼၼ်ႉ ၸိူင်ႉၼႆၵူၺ်း။ ပေႃးႁဝ်းၶႃႈမႃးထတ်းတူၺ်းၸွမ်းၸိူင်ႉၼႆၼႆ ငဝ်းလၢႆးဢၼ်ပိူင်ပဵၼ်ၼႆႉၼႆ ၸုမ်းယိပ်းၵွင်ႈၵၢင်ႇၵူႈၸၢဝ်းၶိူဝ်း လီပွင်ႇၸႂ်ၽႂ်မၼ်းယဝ်ႉ။ လီပွင်ႇၸႂ်ၽႂ်မၼ်း ဢၼ်ဝႃႈၼၼ်ႉ တေႁဵတ်းၸိူင်ႉႁိုဝ်ၶႃႈလႃႇ လွၵ်းလၢႆးဢၼ်ႁဝ်းပႆႇလီပွင်ႇၸႂ်ႁႃႉ ဢၼ်လွၵ်းလၢႆးၽႅၼ်ၵၢၼ်မၢၼ်ႈၶဝ် တေဝၢင်းပၼ်ႁဝ်းၼၼ်ႉၼႆ ၸုမ်းဢၼ်ယိပ်းၵွင်ႈၵၢင်ႇႁေ ယူႇပႃႈတႂ်ႈၸုမ်းသိုၵ်းမၢၼ်ႈ ၵူႈမိူင်းမိူင်း ဢၼ်တီႈပဵၼ်မိူင်းၽႂ်မိူင်းမၼ်းၼၼ်ႉၶႃႈၼႃႇ ပဵၼ်မိူင်းၽႂ်မိူင်းမၼ်းၼၼ်ႉၼႆ လီလႆႈႁူႉတူဝ်ပွင်ႇၸႂ်ယဝ်ႉၶႃႈ။ ပေႃးႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼင်ႇမိူင်းယၵ်ႉၶႅင်ႇၼႆႉ မၼ်းဢမ်ႇမီးသိုၵ်းလၢႆၸုမ်းလႄႈ မၼ်းတေဢုပ်ႉပိူင်ႇလႄႈ တေတိုၵ်းမၢၼ်ႈၼၼ်ႉ တေလႆႈၵွၼ်းၶေႃတၢင်းပိူၼ်ႈ တေလႆႈၵွၼ်းၶေႃတၢင်းပိူၼ်ႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈဝႃႈ ႁတ်းလၢတ်ႈဝႃႈၼၼ်ၼႃႇၼႆ မိူၼ်ၸိူင်ႉၼင်ႇ ထုၼ်းမျၢတ်ႈၼၢႆႇၼႆႉ မၼ်းမီးၽူႈၶဵၼ်တေႃႇသူႈမၼ်းလၢႆၸုမ်းၶႃႈလူး။ မၼ်းမီးသိုၵ်းမၢၼ်ႈၸုမ်းလဵဝ်ၵူၺ်းလႄႈ။ ၵမ်းၼႆႉ ပေႃးဝႃႈမၼ်းႁၢင်ႈႁႅၼ်းသိုၵ်း တႃႇတေတိုၵ်းသိုၵ်းမၢၼ်ႈၼႆ သိုၵ်းမၢၼ်ႈၵေႃႈ တိုၼ်းဢမ်ႇၶဝ်ႈလႆႈ တိုၼ်းတေဢမ်ႇပေႉလႆႈ ထုၼ်းမျၢတ်ႈၼၢႆႇ ၼႂ်းမိူင်းယၵ်ႉၶႅင်ႇၼၼ်ႉၶႃႈၼႃႇ ၼႂ်းမိူင်းယၵ်ႉၶႅင်ႇၼၼ်ႉ။ ပေႃးႁဝ်းမႃးထတ်းတူၺ်းၸိူင်ႉၼႆ ၼႂ်းၸုမ်းဢၼ်တီႈပဵၼ်ၶီႈၶႃႈမၢၼ်ႈ ဢၼ်ယွမ်းပဵၼ်ငဵင်းသၼ်းဢေး ယူႇၸွမ်းမၢၼ်ႈ ၼႂ်းဝၼ်းမိူဝ်ႈၼႆႉ တေမီးၽႅၼ်ၵၢၼ်ၸိူင်ႉႁိုဝ် ဢၼ်ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းတႆး ဢၼ်ဢမ်ႇၸႂ်ႈၵူၼ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၼႆႉ လီလႆႈပွင်ႇၸႂ်ၵၼ်ၵူႈၸုမ်းၸုမ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ပေႃးႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ မိူၼ်ၸိူင်ႉဝႃႈ မိၼ်းဢွင်ႇလၢႆႇ မၼ်းလႆႈၶိုၼ်ႈမႃးပဵၼ် ၵူၼ်းယိပ်းသိုၵ်းလူင်တႄႉတႄႉ ၵူၼ်းပဵၼ်လူင်ပွင်ၸိုင်ႈလူင်တႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ မၼ်းၼႅတ်ႈပွႆႇဢၼ်လူင်ပွင်ၸိုင်ႈၵေႃႉၵဝ်ႇၸိူဝ်းၼၼ်ႉဢွၵ်ႇမႃးႁေ တႃႇတေမႃးႁႅင်းလုင်းလုတ်ႇၸႂ် ၵူၼ်းမိူင်းၸၢဝ်းၶိူဝ်းမၢၼ်ႈၶဝ်ၶိုၼ်း ႁႂ်ႈမီးႁႅင်းတႃႇတေတေႃႇသူႈၵႂႃႇၸွမ်းသိုၵ်းမၢၼ်ႈၶဝ်ၶိုၼ်း ဢၼ်ဝႃႈၼၼ်ႉ ၽႅၼ်ၵၢၼ်ပိူၼ်ႈဝၢင်းဝႆႉၸိူင်ႉၼႆယဝ်ႉ။ ၵမ်းၼႆႉ ဢၼ်ပဵၼ်တႆးႁဝ်းၶႃႈသမ်ႉ တေလႆႈတူၵ်းသုမ်းထႅင်ႈၸိူင်ႉႁိုဝ်လႃႇၼႆ တေလႆႈတူၵ်းသုမ်းလွင်ႈတၢင်းဢၼ်ၵႂႃႇၸွႆႈထႅမ်သိုၵ်းမၢၼ်ႈ လွင်ႈႁဵတ်းဝတ်းႁဵတ်းဝႂ်ၸႃႉၵႂႃႇၸိူဝ်းၼႆႉၼႆ ႁဝ်းလႆႈၸွႆႈထႅမ်သိုၵ်းမၢၼ်ႈၵႂႃႇယဝ်ႉ။ ၵူၺ်းၵႃႈ ဢၼ်ၼႆႉ မၼ်းဢမ်ႇၸႂ်ႈတၢင်းၽိတ်းတႆးႁဝ်းၶႃႈ၊ မၼ်းဢမ်ႇၸႂ်ႈတၢင်းၽိတ်းႁႅင်းၵၢၼ်ယၢၼ်မိူင်း၊ မၼ်းပဵၼ်တၢင်းၽိတ်းၵူၼ်းလူင်ၽူႈဢွၼ်ႁူဝ်တပ်ႉသိုၵ်းတႆးႁဝ်းၶႃႈ ဢၼ်ဢမ်ႇလႆႈမီးလူင်ပွင်ၸိုင်ႈၼၼ်ႉသေပွၵ်ႈလႄႈ ၵူၼ်းမိူင်းတႆးလႆႈပၢႆႈလႆႈၶၢႆႉယူႇၵူႈမိူဝ်ႈၵူႈဝၼ်းၼႆႉ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢမ်ႇၵမ်ႉထႅမ်တပ်ႉသိုၵ်း ဢမ်ႇၸႂ်ႈ။ ၵမ်ႉထႅမ်မႃးပၢၼ်သိုပ်ႇပၢၼ် ၸူဝ်ႈသိုပ်ႇၸူဝ်ႈမႃးၼႆႉ ႁဵတ်းသင်လႄႈ တပ်ႉသိုၵ်းဢၼ်ဝႃႈၼႆႉ တေမီးဝႆႉႁဵတ်းသင်မၼ်းၶႃႈလႃႇၼႆ တေႁဵတ်းဝႆႉပၢႆးမၢၵ်ႈမီးတူဝ်ၸဝ်ႈၵဝ်ႇႁႃႉ၊ ဢမ်ႇၼၼ် တေဢဝ်လွင်ႈတၢင်းၵဵပ်းသိုၵ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢဝ်လွင်ႈၵႂၢမ်းႁၢင်ႈလီၼၼ်ႉႁေ ဢဝ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး မႃးႁဵတ်းသိုၵ်း မႃးသွၼ်ၵၢၼ်သိုၵ်း ၽူႈၶဵၼ်ႁဝ်းဢမ်ႇတိုၵ်း သမ်ႉၵႂႃႇယွမ်းႁဵတ်းၶီႈၶႃႈၽူႈၶဵၼ်ႁဝ်း ယင်းဝႃႈ ၵဵပ်းသိုၵ်းတႃႇတေတိုၵ်းၵႅတ်ႇၶႄၽူႈၶဵၼ် ဢၼ်ဝႃႈၼၼ်ႉ ၵဝ်ၶႃႈပႄႉလီဢၢႆတႆးႁဝ်းၶႃႈၼႆႉ ပဵၼ်ၸိူင်ႉၼၼ်ၶႃႈ။ ဢၼ်ပဵၼ်ၵူႈၸုမ်းၸုမ်းၼႆႉၼႆၶႃႈ ပေႃးဝႃႈ ၼႂ်းမိူင်းဢၼ်ယူႇပႃႈတႂ်ႈၵုမ်းၵမ်မၢၼ်ႈတင်းမူတ်းတင်းသဵင်ႈၼႆႉၼႆႉ ႁူမ်ႈႁွမ်းၸွမ်းၵၼ်တင်းမူတ်းတင်းသဵင်ႈၶႃႈၼႃႈ။ ႁူမ်ႈႁွမ်းၸွမ်းၵၼ်တင်းမူတ်းတင်းသဵင်ႈ ႁႂ်ႈတိုၵ်းပႅတ်ႈမၢၼ်ႈၼႆႉ မၼ်းယၢပ်ႇသေဢိတ်း။ ၵူၺ်းၵႃႈ ၵဝ်ၵေႃႈႁဵတ်း မႂ်းၵေႃႈႁဵတ်း ၵဝ်ၵေႃႈႁဵတ်း မႂ်းၵေႃႈႁဵတ်း ႁဵတ်းၵဝ်ႁဵတ်းမႂ်းယူႇႁဵတ်းၼႆၶႃႈၼႃႈ။ ႁဵတ်းၵဝ်ႁဵတ်းမႂ်းယူႇႁဵတ်းၼႆ တႃႇတေဢဝ်ဢွင်ႇပေႉသိုၵ်းမၢၼ်ႈလႆႈၼၼ်ႉ မၼ်းမီးလႆႈ။ မၼ်းတေႁဵတ်းႁႂ်ႈၵူၼ်းမိူင်း ဢၼ်ပဵၼ်ၼႂ်းၼႃႈတီႈၸုမ်းသိုၵ်းလုၵ်ႉၽိုၼ်ႉၼၼ်ႉ တုၵ်ႉၶၵိၼ်းၸႂ်ၵႂႃႇထႅင်ႈၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၶႃႈမႃးလၢတ်ႈၸိူင်ႉၼႆၼႆ သမ်ႉတေဝႃႈ မႂ်းပေႉႁူႉလႃႇၵၢၼ်မိူင်းၼႆ။ ၵဝ်ၶႃႈဢမ်ႇႁူႉၵၢၼ်မိူင်းၶႃႈ၊ ဢၼ်ၼႆႉၵေႃႈပဵၼ်ၵၢၼ်ၶၢဝ်ႇၵဝ်ၶႃႈဝႆႉၼႃႈ။ မၼ်းပဵၼ်ၵၢၼ်ၶၢဝ်ႇၵဝ်ၶႃႈဝႆႉ။ ၵွပ်ႈပိူဝ်ႈၸိူင်ႉႁိုဝ်လႃႇၼႆ ၵမ်းၼႆႉ ဢၼ်တီႈသူဝႃႈ ၵဵပ်းသိုၵ်းမႃးယဝ်ႉ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈဢိူဝ်ႈ တႃႇတေတိုၵ်းၽူႈၶဵၼ်မၢၼ်ႈၼႆႉ သူတိုၵ်း ဢၼ်သူဢဝ်လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ၵႂႃႇဢဝ်ငိုၼ်း တၢင်ႇၸိူဝ်ႉတၢင်ႇလွင်ႈတၢင်ႇၶွၼ်ႇ ၵဵပ်းၶွၼ်ႇ ၵႂႃႇသိုဝ်ႉမၢၵ်ႇမူႉၸိုၼ်းယႃးမႆႉ ဢဝ်ၵႂႃႇတိုၵ်းၽႂ်ၶႃႈ။ ႁဝ်းၼင်ႇၵၼ်ၶိုၼ်းတိုၵ်းၵၼ် ႁဝ်းၼင်ႇၵၼ်ၵႂႃႇတိုၵ်းမၢၼ်ႈၵေႃႈ ၵႃႈယဝ်ႉ မၼ်းတိုၼ်းမီးဝၼ်းဢွင်ႇပေႉလႆႈၶႃႈ။ ၵွပ်ႈပိူဝ်ႈမၢၼ်ႈဝၢင်းၽႅၼ် လဵမ်ႈၶေႃးႁဝ်းဝႆႉ ဢဝ်ၵွင်ႈၵေႃႈႁဝ်းၵေႃႈဝႆႉတၢင်းၼႃႈ ဢဝ်ၼႃႈႁဝ်းမႃးဝႆႉပဵၼ်တၢင်းလင်ဢဝ်ၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁၼ်သင်ယဝ်ႉၶႃႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းလင်ၼၼ်ႉ မၼ်းၵေႃႈမီးသင်ယဝ်ႉၼႃႇ။ ႁဝ်းႁၼ်ၵူၼ်းႁဝ်းၶိုၼ်းၵႂႃႇလႃႈ။ ၵမ်းၼႆႉ ပေႃးႁဝ်းၶိုၼ်းတူၺ်းၵွင်ႈၵေႃႈႁဝ်းၶႃႈလူး ၼႃႈဢူၵ်းႁဝ်းသမ်ႉယူႇတၢင်းၵွင်ႈၵေႃႈ တွင်ႇႁဝ်းႁၼ်တိၼ်ၼူမ်းႁဝ်းၶိုၼ်းၶႃႈၼႆႉ ဢမ်ႇႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးၽႅၼ်ၵၢၼ်တႆးႁဝ်းၶႃႈၼႆႉ မၼ်းတိုၵ်ႉဢေႇ။ လၢႆးၽႅၼ်ၵၢၼ်ၸုမ်းသိုၵ်းလုၵ်ႉၽိုၼ်ႉ ၵူႈၸုမ်းၸုမ်းတိုၵ်ႉဢေႇ။ မၢင်ၶႃႈလူး ပေႃးဝႃႈဢၼ်တိုၵ်းဢဝ်တႄႉတႄႉၼႆႉ ၵွပ်ႈသင်လႄႈ သိုၵ်းမၢၼ်ႈ သိုၵ်းဝႃႉ သိုၵ်းၶႄႇ ၶဝ်ၸိူဝ်းၼႆႉ မီးၶႃႈၸႂ်ႉႁိမ်းတိၼ်ႁိမ်းမိုဝ်းထႅင်ႈၶႃႈၶႃႈၼႆႉ ၽိူမ်ႉမႃးထႅင်ႈၸုမ်းၼိုင်ႈၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ၽိူမ်ႉမႃးထႅင်ႈၸုမ်း သမ်ႉပဵၼ်ၽႂ်လႃႇ။ ၼႂ်းဝၼ်းမိူဝ်ႈၼႆႉ မိူင်းလႃး ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းၶႂ်ႈဢဝ်ၼႃႈတီႈဢုပ်ႉပိူင်ႇမၼ်း လွတ်ႈလွတ်ႈလႅဝ်းလႅဝ်းႁေ ႁႃငၢႆႈၵိၼ်ငၢႆႈ ပဵၼ်တီႈတင်ႈ ႁူင်းတေႃႇလွင်း ၸိူင်ႉၼႆ ပဵၼ်ႁူင်းမႄႈမွၵ်ႇယႃႈ ၵူႈသမ်ႇသႅၼ်းပိူင်ၶႃႈ။ တီႈမိူင်းလႃးၼႆႉ မီးၵူႈမဵဝ်း။ ၵူၺ်းၵႃႈ ဢၼ်မၼ်းၵႂႃႇယုၵ်ႉယွင်ႈ မိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ မၼ်းၵေႃႈၶႂ်ႈၼႂ်းၼႃႈတီႈမၼ်းၵုမ်းၵမ်ၼၼ်ႉ ၵတ်းယဵၼ် ဢမ်ႇၶႂ်ႈပၼ်မၢၼ်ႈၵႂႃႇသုၵ်ႉယုင်ႈ ဢမ်ႇၶႂ်ႈပၼ်မၢၼ်ႈၵႂႃႇၵဝ်း။ ပေႃးမၢၼ်ႈၵႂႃႇၵဝ်းၵႂႃႇယုင်ႈၵေႃႈ ႁူႉၵႂႃႇဝႃႈ ပၢႆးမၢၵ်ႈမီးမၼ်းတေတူၵ်းတႅမ်ႇၼႆလႄႈ မၼ်းၸင်ႇလႆႈဝႃႈ ယုၵ်ႉယွင်ႈသိုၵ်းမၢၼ်ႈ။ ၵမ်းၼႆႉ ပေႃးႁဝ်းမႃးထတ်းတူၺ်း မိူၼ်ၸိူင်ႉၼင်ႇမိူင်းလႃးၼႆႉၶႃႈၼႃႇ ပေႃးႁဝ်းၶႃႈမႃးတူၺ်းၼႂ်းမိူင်းတႆးၶိုၼ်းၵႂႃႇ ပေႃးမိူၼ်ၸိူင်ႉၼင်ႇမိူင်းလႃးၼႆႉ မိူင်းလႃးၼႆႉ မၼ်းၽႂ်ပေႉ ၽႂ်ပဵၼ်လူင်ပွင်ၸိုင်ႈ ၽႂ်ဢုပ်ႉပိူင်ႇ မၼ်းတိုၼ်းၽွမ်ႉ ယႃႇတေယူႇႁဵတ်းၸွမ်းၶေႃႈၸီႉသင်ႇၼၼ်ႉ။ ၵူၺ်းၵႃႈ ဢၼ်ဢမ်ႇယွမ်းႁဵတ်းၶေႃႈၸီႉသင်ႇ ဢၼ်ပဵၼ်ၵူၼ်းမိူင်းတႆးႁဝ်း ဢုပ်ႉပိူင်ႇၵၼ်ၶိုၼ်းၼၼ်ႉၼႆႉ ၼိုင်ႈ သိုၵ်းၵူဝ်းၵၢင်ႉ MNDAA၊ သွင် သိုၵ်းဝႃႉ UWSA။ ဢၼ်ၼႆႉတိုၼ်းယူႇတႂ်ႈ လူင်ပွင်ၸိုင်ႈမိူင်းတႆးႁဝ်းၶႃႈ။ ၶဝ်ၸိူဝ်းၼႆႉ တိုၼ်းပဵၼ်ၵေႃႉယႃႉ ၼႂ်းၵႄႈၵၢင်တႆးႁဝ်းၶႃႈ။ ၼင်ႇႁိုဝ်တႆးႁဝ်းၶႃႈ တေတႅၵ်ႇၵၼ် တေယၢႆႈၵၼ်ၼၼ်ႉၼႆႉ မီးယူႇသၢမ်တူဝ်ၼႆႉ ဝႃႉ ၵူဝ်းၵၢင်ႉ သိုၵ်းမၢၼ်ႈ။ ၵမ်းၼႆႉ သိုၵ်းလွႆလႆႈၵႂႃႇယုၵ်ႉယွင်ႈ ဢဝ်ၵုင်ႇမုၼ်ၶဝ်ယဝ်ႉ ဢမ်ႇႁိုင်ဢမ်ႇၼၢၼ်း ၼႃႈတီႈဢၼ်ၶဝ်ယၢမ်ႈထူပ်းၸိူဝ်းၼၼ်ႉ ဢၼ်လႆႈဢုပ်ႉပိူင်ႇၸိူဝ်းၼၼ်ႉ တေလႆႈထွႆၶိုၼ်းမူတ်းမူတ်းၶႃႈ။ မၼ်းပဵၼ်ၸိူင်ႉၼႆ။ ဢၼ်တီႈဝႃႈ ၸုမ်းသိုၵ်းၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈလႄႈသင် ဢၼ်ပဵၼ်ၸုမ်းသိုၵ်းလုၵ်ႉၽိုၼ်ႉလႄႈသင်ၼႆႉ ၼႂ်းဝၼ်းမိူဝ်ႈၼႆႉ ၽူႈဢွၼ်ႁူဝ်လႅတ်းႁႃႉ ဢမ်ႇလႅတ်းၼႆ ၶႃႈႁဝ်းဢမ်ႇႁူႉၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းတႄႉ လႅပ်ႈလႅတ်းယူႇ။ ပေႃးႁဝ်းမႃးတူၺ်းတႄႉ လႅပ်ႈလႅတ်း။ ၵူၺ်းၵႃႈ ပေႃးႁဝ်းၶိုၼ်းၵႂႃႇတူၺ်းထႅင်ႈတၢင်းၼိုင်ႈၼႆ မိူၼ်ၶဝ်ၸဝ်ႈၼၼ်ႉ ပႆႇပဵင်းပိူၼ်ႈလႆႈ။ ၵွပ်ႈသင်လႄႈၼႆ မိူၼ်ၸိူင်ႉၼင်ႇသိုၵ်းယၢင်းၼႆႉ ယိုဝ်းမၢၼ်ႈၵႃႈလႂ် ဢွင်ႇပေႉတီႈၼၼ်ႈ။ ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ်ၶႃႈ၊ ၶိုၼ်းသုမ်း ၶိုၼ်းသုမ်း သုမ်း သုမ်းပၼ်မၢၼ်ႈတႄႉတႄႉ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸုမ်းသိုၵ်းယၢင်း ယူႇႁူမ်ႈၸုမ်း PDF ၸုမ်းလူင်ပွင်ၸိုင်ႈ NUG တွင်းၸႂ်ၶႃႈ။ ၵွပ်ႈပိူဝ်ႈသင်လႄႈ ဢၼ်တီႈဝႃႈ တႆးႁဝ်းဢမ်ႇၶဝ်ႈသေၸုမ်း ဢၼ်ဝႃႈၼၼ်ႉ လီဢေႃႈ၊ ဢမ်ႇၶဝ်ႈၼႂ်းလူင်ပွင်ၸိုင်ႈ NUG ၼၼ်ႉ။ လူင်ပွင်ၸိုင်ႈ NUG လူင်ပွင်ၸိုင်ႈမိၼ်းဢွင်ႇလၢႆႇ မၼ်းၵေႃႈတူဝ်လဵဝ်ၵၼ်ၵူၺ်း၊ ၵူၺ်းၵႃႈၸိုဝ်ႈမၼ်းမိူၼ်ၵၼ်ၵူၺ်း။ ၸိုဝ်ႈမၼ်းမိူၼ်ၵၼ်ၵူၺ်းၶႃႈ။ ပေႃးၶႃႈမႃးထတ်းတူၺ်းလႄႈ ဝႃႈၸိူင်ႉၼႆၼႆႉ သူၸဝ်ႈတေဝႃႈၸိူင်ႉႁိုဝ်။ လူင်ပွင်ၸိုင်ႈ NUG ၵေႃႈ မၼ်းပဵၼ်မၢၼ်ႈမိၼ်းၼေႃႈ မၢၼ်ႈဢွင်ႇသၢၼ်းသုၵျီႇၵူၺ်းၼႃႇ။ ပေႃးဝႃႈ မၢၼ်ႈလူင်ပွင်ၸိုင်ႈ မိၼ်းဢွင်ႇလႅင်ႇ မၼ်းၵေႃႈမၢၼ်ႈၵူၺ်းၼႃႇ။ ၵႂႃႇတူၺ်းၶႃႈလူး ၼႂ်းပၢင်တိုၵ်း ဢၼ်ပဵၼ်သိုၵ်းသိူဝ်လွင်ႈ ပၢင်တိုၵ်းၵူၼ်းသိုၵ်း ၸုမ်းၵူၼ်း ၸုမ်းသိုၵ်းၵူၼ်းမိူင်း ၸုမ်းလူင်ပွင်ၸိုင်ႈ NUG ၶဝ်ၵွတ်ႇၽွတ်ႈသိုၵ်းမၢၼ်ႈ တင်းသိုၵ်းမၢၼ်ႈ တိုၵ်းၵၼ်ႁႂ်ႈပေႃးတၢႆ လူႉယႂ်ႇသုမ်းလူင် ႁၼ်ယူႇၶႃႈႁႃႉ၊ ႁၼ်ယူႇၶႃႈႁႃႉ၊ ဢမ်ႇယၢမ်ႈႁၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်လူင်ပွင်ၸိုင်ႈ NUG လႄႈ လူင်ပွင်ၸိုင်ႈမိၼ်းဢွင်ႇလၢႆႇၼႆႉ ၶဝ်လမ်ၼမ်ႉယၵ်းမိုဝ်းၵၼ်ႁေ တႃႇတေလွၵ်ႇတႃၵူႈၸုမ်းၸုမ်းလႄႈ လွၵ်ႇတႃ တႃႇတေဢဝ်သိုၵ်းၶဝ်ႈၵႂႃႇပွႆႇပၼ်ၼႂ်းၸုမ်းလုၵ်ႉၽိုၼ်ႉ ဢၼ်တိုၵ်းမၢၼ်ႈၼၼ်ႉ ၼင်ႇႁိုဝ်တေႁူႉလွင်ႈတၢင်းဢၼ်ၶိုဝ်း တေၵႂႃႇတၢင်းၼၼ်ႉ တေမႃးတၢင်းၼႆႉ တေၸႂ်ႉလွင်ႈတၢင်းဢၼ်ၼႆႉ တေတိုၵ်းတၢင်းၼႆႉၼႆႉ ဢၼ်ၼၼ်ႉမၼ်းပဵၼ်ၽႅၼ်ၵၢၼ်မၢၼ်ႈၵူၺ်းၶႃႈၼႃႇ။ ၵမ်းၼႆႉ ပေႃးၵဝ်ၶႃႈမႃးလၢတ်ႈထႅင်ႈဝႃႈ သမ်ႉမႃးမႂ်းပဵၼ်တႆးဢႃႈ မႂ်းသမ်ႉၸႂ်ႈတႆးတိၵ်းတိၵ်းၼႆ ဢၼ်ၼၼ်ႉၵဝ်ၶႃႈၵေႃႈဢမ်ႇၶႂ်ႈယိၼ်းၵေႃႈ။ ၵူၺ်းၵႃႈ တႆးႁဝ်းၶႃႈႁဵတ်းသင်လႄႈ ဢၼ်တီႈဢမ်ႇၶဝ်ႈႁူမ်ႈႁွမ်းၸွမ်းသိုၵ်း NUG လူင်ပွင်ၸိုင်ႈ NUG လႄႈ ၸုမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၼႆႉ ၼႂ်းၸုမ်းၸဝ်ႈယွတ်ႈသိုၵ်းၼႆႉ ဢမ်ႇမီးၵူၼ်းလူင်ပွင်ၸိုင်ႈ NUG ႁိုဝ် ဢမ်ႇမီးသိုၵ်းၵူၼ်းမိူင်း။ ဢၼ်ပဵၼ်ၸုမ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉ ပဵၼ်ၵူၼ်းမိူင်း ၶဝ်ႈမႃးၽိုၵ်းၽွၼ်ႉၵၢၼ်သိုၵ်းႁေ မိူၼ်ၸိူင်ႉၼင်ႇ ယႄးၼၼ်ႉၵူၺ်း။ ဢမ်ႇၸႂ်ႈၸၢဝ်းၶိူဝ်းပိူၼ်ႈ၊ ဢမ်ႇၸႂ်ႈၵူၼ်းဢၼ်ယူႇၼႂ်းမုၵ်ႉၸုမ်းလူင်ပွင်ၸိုင်ႈ NUG ၼၼ်ႉၶႃႈၼႃႈ။ ပေႃးၶႂ်ႈႁူႉတီႈပွင်ႇမၼ်း မိူၼ်ၸိူင်ႉၼင်ႇဝႃႈ ၼႂ်းၼႃႈတီႈ SSPP တီႈလႂ်ဢမ်ႇမီး ဢၼ်ဝႃႈၼၼ်ႉ မီးဢေႃႈ။ ၵူၺ်းၵႃႈ တီႈဝၢၼ်ႈႁႆးၼႆႉ ဢမ်ႇမီး၊ ၵေးသီးၵေႃႈ ဢမ်ႇမီးၶႃႈၼႃႈ၊ PDF ၸုမ်းလူင်ပွင်ၸိုင်ႈ NUG။ ၵူၺ်းၵႃႈ ၸႄႈဝဵင်းၵေးသီး ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ဝဵင်းမႂ်ႇဝၢၼ်ႈႁႆးၼႆႉၶႃႈၼၼ်ႉ ၸွမ်းၸိူဝ်းၼႆႉသမ်ႉ ပဵၼ်ၵူၼ်းလူင် ဢၼ်ပဵၼ်လုၵ်ႈၵူၼ်းလူင်ၼၼ်ႉ ဢွၼ်ၵၼ်ႁဵတ်းႁိူၼ်းယႂ်ႇႁိူၼ်းလူင်သေ သမ်ႉၶၢတ်ႇပၼ်ၸုမ်းၵျႃးၽႅၼ်ႉၼၼ်ႉ သမ်ႉၶၢတ်ႇပၼ်ၸုမ်းၵျႃးၽႅၼ်ႉၼၼ်ႉၶႃႈ။ ပၼ်ၸုမ်းၵျႃးၽႅၼ်ႉၼၼ်ႉ မႃးၶၢတ်ႇယူႇႁေ လႆႈငိုၼ်းၶၢတ်ႇၼၼ်ႉ။ ၵူၺ်းၵႃႈ ၸုမ်းၵျႃးၽႅၼ်ႉၼၼ်ႉ ၶဝ်မႃးႁဵတ်းသင်လႃႇ၊ ၶဝ်မႃးၶၢတ်ႇႁွင်ႈႁေ တႃႇတေလွၵ်ႇ တႃႇတေလွင်ႈႁဵတ်းၽိတ်းပၵ်းပိူင် မၢႆမီႈၵူႈမိူင်းမိူင်းၼၼ်ႉၶႃႈ။ ဢၼ်ၼႆႉၶႃႈ ပေႃးႁဝ်းမႃးတူၺ်းၵၼ် လွင်ႈတၢင်းတပ်ႉသိုၵ်း SSPP ဝၢၼ်ႈႁႆးႁေ တပ်ႉသိုၵ်းၶူဝ်းလၢႆးလွႆတႆးလႅင်း ပေႃးၼႆ ႁဝ်းမႃးတူၺ်းဢၼ်ၼႆႉၼႆႉ မၼ်းပိူင်ႈၵၼ်ႁႅင်းၼႃႇ။ ၵူၺ်းၵႃႈ ဢၼ်ပိူင်ႈၵၼ်ႁႅင်းၼႆႉ ၸိူင်ႉႁိုဝ်လႃႇၼႆ ၽၢႆႇတၢင်း RCSS ၼႆႉ ၵူၼ်းမိူင်းဢွၵ်ႇမႃးလၢတ်ႈသင် လၢတ်ႈလႆႈလွတ်ႈလွတ်ႈလႅဝ်းလႅဝ်း။ ၽၢႆႇ SSPP ၼႆႉ ၵူၼ်းမိူင်းလၢတ်ႈဢမ်ႇလႆႈ၊ ၵူၼ်းမိူင်းသႄႉၼႄးတပ်ႉသိုၵ်းတေဢမ်ႇလႆႈ။ ၵူၼ်းမိူင်း ပေႃးဝႃႈႁူႉၵေႃႉဢၼ်သႄႉၼႄးတပ်ႉသိုၵ်း SSPP ၼၼ်ႉၼႆ ပေႃးႁၼ်ႁိူၼ်း ပေႃးႁူႉၸၵ်းပီႈၼွင်ႉၸိူဝ်ႉၶိူဝ်း တေၺွပ်းႁေႁႅမ်တၢႆပႅတ်ႈ။ ဢၼ်ၼႆႉ မၼ်းၵမ်ႈပႃႈၼမ် မၼ်းပိူင်ႈၵၼ်ၸိူင်ႉၼႆ။ မိူဝ်ႈဢွၼ်တၢင်းဝႃႈ ၼႄးၸဝ်ႈယွတ်ႈသိုၵ်း ပဵၼ်ၵူၼ်းၶုၼ်သႃႇၵဝ်ႇ၊ ၶုၼ်သႃႇဢၼ်ဝႃႈၼၼ်ႉ မၼ်းၵဵပ်းသိုၵ်းလုၵ်ႈဢွၼ်ႇၵေႃႈၸႂ်ႈၶႃႈ။ ၵူၺ်းၵႃႈ ပၢၼ်ၸဝ်ႈယွတ်ႈသိုၵ်း တွင်ႈမီးၶႃႈၼႄႇ၊ ဢမ်ႇမီး။ ႁဵတ်းသင်လႄႈ ဢမ်ႇႁူမ်ႈၵၼ်လႆႈၶႃႈလႃႇ။ ႁဵတ်းသင်လႄႈ ဢမ်ႇၽေႃႇၼမ်ႉၼႄတူဝ်ၼႄ ႁႂ်ႈၸုမ်းသိုၵ်းလုၵ်ႉၽိုၼ်ႉ ဢၼ်တိုၵ်ႉၶႂၢၵ်ႈၼႃႈတီႈ ယႃႉႁႂ်ႈတႆးႁဝ်းၽိတ်းၵၼ်ၼၼ်ႉ ႁႂ်ႈၶဝ်ပေႃးႁၼ်ၵွင်ႉႁႅၼ်ႁဝ်းၽွင်ႈၶႃႈလႃႇ။ ဢၼ်ၼႆႉ ပေႃးၵဝ်ၶႃႈတုၵ်းယွၼ်းၸိူင်ႉၼႆလႄႈ ၵူၼ်းမိူင်းဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ မိူၼ်ၸိူင်ႉၼင်ႇၵဝ်ၶႃႈလၢတ်ႈၼႆႉ သူၸဝ်ႈတေႁဵတ်းၸိူင်ႉႁိုဝ်။ မၼ်းပႆႇထိုင်ၶၢဝ်းယၢမ်းမၼ်း ဢၼ်ဝႃႈၼၼ်ႉ သူၵူၼ်းလူင် ၽူႈဢွၼ်ႁူဝ်မုၵ်ႉၸုမ်းသူၼၼ်ႉ ပႆႇတၢႆၶႃႈႁႃႉ။ ဢမ်ႇၼၼ် မၢၵ်ႈမီးပႆႇတဵမ်ထူၼ်ႈလႄႈ ၵူဝ်တၢႆပႅတ်ႈၸိူဝ်းၼၼ်ႉၶႃႈႁႃႉ။ လွၵ်းလၢႆးတႃႇတေၶီႇၼဵၵ်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်းလႄႈ ၵဵပ်းၶွၼ်ႇၸိူဝ်းၼႆႉ ပႆႇတဵမ်ထူၼ်ႈလႄႈ သူၸဝ်ႈပႆႇထိုင်ၶၢဝ်းယၢမ်းမၼ်းၶႃႈႁႃႉၼႆ ၶႃႈႁဝ်းၶႂ်ႈႁူႉၸိူဝ်းၼႆႉၽွင်ႈၶႃႈ။ ပေႃးႁဝ်းၵႂႃႇဢဝ်ၼႂ်းမိူင်းပိူၼ်ႈမႃးလၢတ်ႈၼႆ ဢၼ်ၼၼ်ႉမၼ်းပဵၼ်ၶၢဝ်ႇမိူင်းပိူၼ်ႈၶႃႈ။ ဢၼ်ၼၼ်ႉႁဝ်းလႆႈၵႂႃႇၵဵပ်းဢဝ်ၶၢဝ်ႇပိူၼ်ႈမႃးၵူၺ်း။ မၢင်ၸိူဝ်းမၢင်လွင်ႈၼႆႉ ႁဝ်းၵႂႃႇၵဵပ်းဢဝ်ၶၢဝ်ႇၽၢႆႇပိူၼ်ႈမႃး မၼ်းတမ်ႇပႆႇတႅတ်ႈတေႃးထႅင်ႈၵွၼ်ႇၶႃႈ။ ပေႃးႁဝ်းဢၼ်တီႈၼႂ်းမိူင်းႁဝ်းၼႆႉ ႁဝ်းႁူႉတႅတ်ႈတေႃးလီ တီႈၼႆႈပဵၼ်ၸိူင်ႉႁိုဝ် တီႈၼႆႈပဵၼ်ၸိူင်ႉႁိုဝ်ၼႆ မၼ်းပဵၼ်ၸိူင်ႉႁိုဝ်ၶႃႈ။ မၢၼ်ႈၼႆႉ မၼ်းတေတိုၵ်းၸုမ်းၼႆႉ၊ ပေႃးမၼ်းတိုၵ်းၸုမ်းၼႆႉ မၼ်းတေၵိုတ်းဝႆႉထႅင်ႈၽၢႆႇဢႃႈ။ ပေႃးမၼ်းၵိုတ်းဝႆႉၽၢႆႇ ဢၼ်မၼ်းတိုၵ်းၽၢႆႇပုၼ်ႉ မၼ်းတေၵႂႃႇမၢင်ႈထႅင်ႈၽၢႆႇၼိုင်ႈဢႃႈ။ ဢမ်ႇႁိုင်သင် ဝၢႆးလိူၼ် 5 ၼႆႉ ဢမ်ႇႁိုင်သင် ဝၢႆးလိူၼ် 5 ၼႆႉ ပၢင်တိုၵ်းလူင်တေၵိူတ်ႇပဵၼ်မႃးထႅင်ႈၶႃႈ။ ပႂ်ႉတူၺ်း ဢမ်ႇယုမ်ႇၵေႃႈ ၼႂ်းပီ 2026 လႄႈ ပီ 2027 ၼႆႉ တေပဵၼ်လွင်ႈဢၼ်သုၵ်ႉသၵ်ႉလူင် တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇသိုၵ်းမၢၼ်ႈၵေႃႈ ထႅမ်ႁႅင်းသိုၵ်း တႃႇတေဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ လႄႈ ၵဵပ်းငိုၼ်းၸုမ်းၵျႃႉၽႅၼ်ႉ။ ဢၼ်ၵူၼ်းၵဵပ်းငိုၼ်းၸုမ်းၵျႃႉၽႅၼ်ႉၼၼ်ႉ ၶဝ်ၵႂႃႇလႅၼ်လူင်ပွင်ၸိုင်ႈ မိူၼ်ၸိူင်ႉဝႃႈ မိၼ်းဢွင်ႇလၢႆႇ ၵူၼ်းဢၼ်ပဵၼ်ပူႇၶျုၵ်ႈပူႇမူးၶဝ် ၸႃႉၵႂႃႇၸိူဝ်းၼႆႉ လႆႈၵိၼ်ငိုၼ်းၼႃႇ။ ၵမ်းၼႆႉ ၼႂ်းၼႃႈတီႈၶဝ်ၸိူဝ်းၼၼ်ႉ ပိၵ်ႉဢမ်ႇ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇႁေၵေႃႈ ၵႅင်ႈဢမ်ႇႁူႉ ဢမ်ႇႁၼ်ၼႆ။ ပေႃးၸုမ်းၼႆႉမီးယဝ်ႉ လႆႈငိုၼ်းၼမ်တီႈၸုမ်းၵျႃႉၽႅၼ်ႉၼႆႉ ယၢႆႉၶၢႆႉၼႃႈတီႈၵၼ်ထႅင်ႈ ပဵၼ်ပုတ်ႈၵၼ်။ ဢၼ်ၼႆႉပဵၼ်မၢၼ်ႈၵၼ် မၢၼ်ႈၶိုၼ်းၸွႆႈၵၼ် ပၢႆးမၢၵ်ႈမီးပိူၼ်ႈ။ ၵူၺ်းၵႃႈ တႆးႁဝ်းၶႃႈလူး ဢၼ်ပဵၼ်ၸုမ်းဢဝ်ႁူမ်ႇလူမ်ႈတႄႉ မၢၵ်ႈမီးၶဝ်၊ ၵူၺ်းၵႃႈ ၵူၼ်းမိူင်းတႄႉ တေၵွတ်ႇၽၢၼ်ၵႂႃႇတီႈၶဝ်။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ဝႃႈ ၵၢၼ်သိုၵ်းၵၢၼ်မိူင်းၼႆႉ မၼ်းဢမ်ႇယွႆႈ မၼ်းဢမ်ႇယဝ်ႉ ၵွပ်ႈပိူဝ်ႈၵူၼ်းဢွၵ်ႇၶၢဝ်ႇၼႆႉ ၵွပ်ႈပိူဝ်ႈဝႃႈ မၼ်းမီးၶၢဝ်ႇမီးငၢဝ်းသင်ၼၼ်ႉ ၶႃႈတႆးႁဝ်းၶႃႈၼႆႉ ႁဵတ်းတပ်ႉသိုၵ်းမႃး ၶၢဝ်းတၢင်းၵႃႈႁိုဝ် တဵမ်မိူဝ်ႈၵဝ်ၶႃႈပႆႇၵိူတ်ႇ ၼႃႈ၊ တဵမ်မိူဝ်ႈၵဝ်ၶႃႈပႆႇၵိူတ်ႇ တေႃႇထိုင်မႃးယၢမ်းလဵဝ်ၼႆႉ ၵဝ်ၶႃႈပေႃးထဝ်ႈယဝ်ႉ။ ၶၢဝ်ႇတႆး ႁဝ်းၶႃႈယၢမ်ႈလႆႈယိၼ်း ၶၢဝ်ႇၵဵင်းႁၢႆး ၶၢဝ်ႇၸေးလေးဢေႃးတေႃႇ ၶၢဝ်ႇၼေႃႇဝေး ၸႃႉၵႂႃႇၸိူဝ်းၼႆႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇတႆးဢၼ်ဝႃႈၼႆႉၵေႃႈ ႁဝ်းတမ်ႇပႆႇလႆႈပဵၼ်ႁူင်းသဵင်မၼ်း၊ ႁဝ်းတမ်ႇပႆႇလႆႈဢွၵ်ႇၸေႃးထီးဝီး ထူဝ်းရထၢတ်ႈ ငဝ်းတူင်ႉမိူၼ်ပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းဢွၵ်ႇမႃးၼင်ႈႁဵတ်းလၢတ်ႈ ၼိူဝ်ၽူင်း ၼိူဝ်ဢွၼ်ႇလၢႆး ၼိူဝ်ၾဵတ်ႉပုၵ်ႉၸိူင်ႉၼႆ သမ်ႉဝႃႈႁဝ်းၶႃႈပဵၼ်ၵူၼ်းယႃႉၸၢတ်ႈ ယႃႉၸိူဝ်ႉယႃႉၶိူဝ်း။ ၵဝ်ၶႃႈၶႂ်ႈထၢမ်ဢိတ်းဝႃႈ ၸုမ်းယိပ်းၵွင်ႈၵၢင်ႇ ဢၼ်ယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉ ၵွပ်ႈသင်လႄႈ သူဢဝ်ၵွင်ႈၵၢင်ႇၼၼ်ႉ ႁဵတ်းၽၼ်းၶဝ်ႈဝၢၼ်ႇသူဝႆႉ၊ ဢမ်ႇၸႂ်ႈသူဢၢၼ်းဢဝ်ဝၢၼ်ႈဢဝ်မိူင်း၊ ဢမ်ႇၸႂ်ႈသူဢၢၼ်းႁႄႉၵင်ႈပၼ်ၵူၼ်းမိူင်း၊ ဢၢၼ်းဢဝ်မၢၵ်ႇၵွင်ႈၼၼ်ႉ ႁဵတ်းတီႈဝၢၼ်ႇမဵတ်ႉၶဝ်ႈ ၼိူဝ်လင်ၵူၼ်းမိူင်းႁေ ပေႃးဝႃႈၶိင်ႇမၼ်းတေသွမ်ႈ သူဢမ်ႇတူၺ်းႁၼ်၊ ပေႃးဝႃႈၶိင်ႇပၢတ်ႇၶိင်ႇဢဝ်ယဝ်ႉ သူတေလႆႈၵႂႃႇၵဵပ်းၶွၼ်ႇ။ ဢၼ်ၼႆႉပွင်ႇဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁဝ်းၶႃႈႁႃႉ၊ ဢမ်ႇၼၼ် ႁဵတ်းၶီႈၶႃႈပိူၼ်ႈႁေ ၶိုၼ်းမႃးဢဝ်ၶဝ်ႈႁဝ်းၵိၼ်ၶႃႈႁႃႉ။ ပဵၼ်ဢၢႆႈဢိူၼ်ဢိူဝ်ႈသၢဝ်းၼၢဝ်း ဢၢႆႈဢဵၼ်ယၢဝ်းၶီႈၶၢၼ်ႉဝႆႉၶႃႈဢေႃႈ ပိူၼ်ႈႁွင်ႉၵူၼ်းမဵဝ်းၼႆႉ ၼႃႈ။ ပေႃးၶႃႈလၢတ်ႈၵႂႃႇၸိူင်ႉၼႆ ယႃႇၽိတ်းၸႂ်ၶႃႈလူး။ ပၼ်တၢင်းႁၼ်ထိုင်ၵၼ်မႃးလႆႈၶႃႈ ၶႃႈလၢတ်ႈႁူဝ်သေလူး။ ၵမ်းၼႆႉ ဢၼ်သူဢမ်ႇတိုၵ်းၵၼ်ၼႆႉ တွင်းသူဢမ်ႇတေႁႄႉၵင်ႈပၼ်ၵူၼ်းမိူင်းလႆႈၵူႈတီႈၼႄႇ။ RCSS တိုၵ်း SSPP, SSPP တိုၵ်း RCSS ၵူၺ်းၵႃႈ ႁမ်ႉႁဵတ်းၵဝ်ႁဵတ်းမႂ်း ဢမ်ႇၽေႃႇၼမ်ႉၼႄတူဝ် ႁမ်ႉဝႃႈပႆႇထိုင်ၶၢဝ်းယၢမ်းမၼ်း တေပႂ်ႉမိူဝ်ႈလႂ်ၶႃႈ။ ၶၢဝ်းယၢမ်းၼၼ်ႉ တေမီး တေထိုင်ယူႇၶႃႈႁႃႉ။ ဝၼ်းတၢင်းၼႃႈၼႆႉ မၼ်းၼမ်ၼႃႇၶႃႈ။ ၵမ်ႇၽႃႇၼႆႉ ပႆႇလွင်ႈ မၼ်းပဵၼ်ဝၼ်းတၢင်းၼႃႈၼၼ်ႉ ၵႂႃႇတႄႉတႄႉၶႃႈ မၼ်းယွၼ်ႉၵႂႃႇလႆႈ။ ဢၼ်ပေႃးသင်ဝႃႈ ႁဝ်းယွၼ်ႉၵႂႃႇလႆႈၼႆ ႁဝ်းတေလုၵ်ႉၽိုၼ်ႉတွၼ်ႈလႂ် လႄႈ ၸဝ်ႈၾႃႉတႆးႁဝ်းၶႃႈ ဢၼ်ယၢမ်ႈႁဵတ်းၶုၼ်မိူင်း မိူင်းႁူမ်ႈတုမ်မၢၼ်ႈမႃးၼၼ်ႉ ႁဵတ်းသင်လႄႈ ႁဝ်းလႆႈတူၵ်းသုမ်းၵႂႃႇပၼ်ပိူၼ်ႈ။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇပၼ်ႁဝ်းမီးပၢႆးပိၺ်ႇၺႃႇ၊ ပိူၼ်ႈဢမ်ႇပၼ်ႁဝ်းလႆႈၵႂႃႇလဵပ်ႈႁဵၼ်းမိူင်းၼွၵ်ႈ။ ၸႃႉဢၼ်မီးငိုၼ်းမီးၶမ်းၵေႃႈ သူင်ႇလုၵ်ႈၵႂႃႇႁဵၼ်းမိူင်းၼွၵ်ႈၵေႃႈ ၵႂႃႇပဵၼ်ၸႂ်ပိူၼ်ႈၼႆ ၵႂႃႇပဵၼ်လွင်ႈတၢင်းဢၼ်ပဵၼ်ၶီႈၶႃႈလိပ်းပိူၼ်ႈၼႆ ၸႃႉၵႂႃႇၸိူင်ႉၼႆ။ လုၵ်ႈၸဝ်ႈၾႃႉတႆးႁဝ်းၶႃႈ မီးတင်းၵႃႈႁိုဝ်ၶႃႈ၊ 35 ၸဝ်ႈၶႃႈၼႆႉ၊ 34 ၸဝ်ႈ ၶႃႈၵေႃႈဢမ်ႇပေႃးတွင်းလီၶႃႈၼေႃႈ။ 35 ၸဝ်ႈ 34 ၸဝ်ႈ လုၵ်ႈၸဝ်ႈၾႃႉၸိူဝ်းၼႆႉ ၶဝ်ၵႂႃႇယူႇဝႆႉတီႈလႂ်မူတ်းၶႃႈ။ ၶဝ်ၸဝ်ႈၵႂႃႇယူႇဝႆႉမိူင်းလႂ်၊ ၶဝ်ၸဝ်ႈၵႂႃႇယူႇဝႆႉဢိူင်ႇလႂ်။ ဢၼ်ၵဝ်ၶႃႈယၢမ်ႈႁၼ်တူင်ႉၼိုင်ၼႆႉ မီးလုၵ်ႈၸဝ်ႈၾႃႉယွင်ႁူၺ်ႈၵူၺ်း ဢမ်ႇၸႂ်ႈၶႃႈႁႃႉ။ ဢၼ်ၼႆႉၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈ ၵမ်ႈပႃႈၼမ်ၼႆႉ တိုၼ်းႁူႉၸၵ်းၶႃႈ ၸဝ်ႈၾႃႉတႆး ၼႃႈ။ တေႁူႉၸၵ်းၸဝ်ႈၾႃႉမိူင်းၽႂ်မိူင်းမၼ်းၵူၺ်း။ ၵွပ်ႈပိူဝ်ႈသင်လႄႈ ၸဝ်ႈၾႃႉတႆးႁဝ်းၶႃႈၼႆႉ မၼ်းၼမ်ႁႅင်းၼႃႇလႄႈ ၵဝ်ႁိမ်မႂ်း မႂ်းႁိမ်ၵဝ် ၵဝ်ပေႉမႂ်း မႂ်းပေႉၵဝ် ႁဵတ်းၼၼ်ၵူၺ်း။ ဢမ်ႇၸႂ်ႈဢဝ်ငဝ်ႈမၼ်း ႁႂ်ႈမီးၸုမ်းလဵဝ် ႁႂ်ႈမီးၶုၼ်ႁေႃၶမ်းဢၼ်လဵဝ်။ မိူင်းၼႆႉၵေႃႈ ပဵၼ်မိူင်းမႂ်းဢုပ်ႉပိူင်ႇ လႅၼ်လိၼ်ၵေႃႈ ၸၢပ်ႈၵၼ်တီႈၼႆႈ မႂ်းတေဢမ်ႇလႆႈပူၼ်ႉပႅၼ်မႃးတီႈၼႆႈ။ ဢဝ်ၵူၼ်းမိူင်းႁဵတ်းၶီႈၶႃႈမႃးလၢႆလၢႆ ဢမ်ႇၸႂ်ႈၶႃႈၼႄႈ။ ပေႃးၶႃႈလၢတ်ႈၸိူင်ႉၼႆၵႂႃႇ ၶိုၼ်းၵႂႃႇတၢင်းလင်ၼႆႉ မၼ်းၵေႃႈၽိတ်းတီႈ ၽူႈဢွၼ်ႁူဝ်ႁဝ်းၶႃႈမႃး ဢွၼ်တၢင်းၼၼ်ႉၶႃႈၼႃႈ။ ထိုင်မႃးလုၵ်ႈလၢၼ်ပၢၼ်ႁဝ်းမႃး ပဵၼ်ၸိူင်ႉႁိုဝ်ၶႃႈ။ ဢၼ်ပဵၼ်လႆႈ ဝတ်းလႆႈဝႂ် ပိူၼ်ႈၵႂႃႇၵေႃႈ ပဵၼ်ၵူၼ်းမိူင်းပိူၼ်ႈၵႂႃႇ၊ ပိူၼ်ႈၼပ်ႉႁူဝ်ၵူၼ်း ပဵၼ်ၵူၼ်းမိူင်းပိူၼ်ႈၵႂႃႇဝႃႈ၊ ပဵၼ်ၵူၼ်းမိူင်းပိူၼ်ႈၵႂႃႇၶႃႈ။ ၵူၺ်းၵႃႈ ၸိုဝ်ႈတႄႉပဵၼ်တႆးဢေႃႈ၊ ၵူၺ်းၵႃႈ ႁဵတ်းသင်လႄႈ သမ်ႉပဵၼ်ၵူၼ်းၸိူဝ်ႉၶိူဝ်းပိူၼ်ႈၵႂႃႇလႃႇ။ ပေႃးဝႃႈပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇ 10 ၵေႃႉၶႃႈလႃႇ၊ ၵူၼ်းမိူင်းတႆးႁဝ်းၶႃႈၼၼ်ႉ တွင်ႈႁႂ်ႈတေၽိူမ်ႉၼမ်ၶိုၼ်ႈမႃးထႅင်ႈ 10 ၵေႃႉၶႃႈၼႆႉ မၼ်းၸၢင်ႈၽိူမ်ႉမႃးလႆႈၶႃႈ။ ၵွပ်ႈပိူဝ်ႈ မိူဝ်ႈလဵဝ်ၼႆႉ တႃႇတေႁဵတ်း တႃႇတေၼွၼ်းၸွမ်းၵၼ်ႁေ မီးလုၵ်ႈဢွၼ်ႇမႃး ယွၼ်းၼွမ်းၶႃႈ ယွၼ်းၼွမ်းၶႃႈၼႃႈ။ တႃႇတေၼွၼ်းၸွမ်းၵၼ်ႁေ မီးလုၵ်ႈဢွၼ်ႇမႃးၼၼ်ႉၵေႃႈ ပေႃးတေဢမ်ႇမီးၶၢဝ်းယၢမ်းမၼ်းၼႃႇ ပေႃးၵိူတ်ႇဢွၵ်ႇမႃးၵေႃႈ တမ်ႉပႆႇယႂ်ႇ ပေႃးလူဝ်ႇလႆႈသႂ်ႇၸရၢင်းဝႆႉ တႃႇတေသိုၵ်းဝႃႈ။ သိုၵ်းၼၼ်ႉ ၵဵပ်းမႃးၶၢဝ်းတၢင်း 60-70 ပီၼႆႉ 1 ပီၼႆႉ ႁဝ်းဝႃႈႁႃႈၵေႃႉဝႆႉၵွၼ်ႇၼႃႇ 10 ပီၵေႃႈ ၵႃႈႁိုဝ်ၶႃႈ။ ဢၼ်ၼႆႉ ၶၢဝ်းတၢင်း 60-70 ပီၼႆႉ ႁဵတ်းသင်လႄႈ ႁႅင်းသိုၵ်းႁဝ်းၼၼ်ႉ မၼ်းၼမ်ၶိုၼ်ႈမႃးလၢႆလၢႆ။ ၵွပ်ႈပိူဝ်ႈဝႃႈ ပိူၼ်ႈတတ်းႁႅင်းႁဝ်းၸိူင်ႉႁိုဝ်လႃႇၼႆ တွင်းသူႁူႉၼႄႈ။ မိူဝ်ႈပၢၼ်ၶုၼ်သႃႇၵေႃႈ သိုၵ်းၶူဝ်းၶဵဝ်လႄႈ သိုၵ်းၶုၼ်သႃႇ တိုၵ်းၵၼ် ပိူၼ်ႈဢဝ်ၼႆႉတတ်းႁဝ်း ပိူၼ်ႈဢဝ်ၼႆႉတတ်းႁႅင်းႁဝ်း တႆးၼင်ႇၵၼ်တိုၵ်းၵၼ် တႆးၼင်ႇၵၼ်ယိုဝ်းၵၼ်။ ၼႃႇ တႆးၼင်ႇၵၼ်တိုၵ်းၵၼ် တႆးၼင်ႇၵၼ်ယိုဝ်းၵၼ်။ ၽၢႆႇတၢင်းၸၢၼ်းယိုဝ်းတၢင်းႁွင်ႇတၢႆၵေႃႈပဵၼ်တႆး ၽၢႆႇတၢင်းႁွင်ႇယိုဝ်းတၢင်းၸၢၼ်းတၢႆၵေႃႈပဵၼ်တႆး။ ဢၼ်ၼႆႉ ပိူၼ်ႈဢဝ်ႁႅင်းတႆးၶိုၼ်းတတ်းတႆး ႁႅင်းတႆးၶိုၼ်းတတ်းတႆး ဝႃႈၼၼ် တွင်ႈပွင်ႇၸႂ်ၶႃႈ ၽူႈဢွၼ်ႁူဝ်တပ်ႉသိုၵ်းႁဝ်းၶဝ်။ ၵဝ်မီးၵွင်ႈၵဝ်ႁၢႆႉဢိူဝ်ႈ ၵမ်ႈၽွင်ႈၵိၼ်လဝ်ႈ ၵမ်ႈၽွင်ႈသူႇယႃႈ ပေႃးလိူတ်ႈမႃးလိူတ်ႈဝႃးမၼ်းဢွၵ်ႇမႃးၵေႃႈ ၶႂ်ႈတိုၵ်းၶႂ်ႈယိုဝ်း။ ၵူၺ်းၵႃႈ ဢၼ်တိုၵ်းဢၼ်ယိုဝ်းၼၼ်ႉ သမ်ႉဢမ်ႇၸႂ်ႈၸၢဝ်းၶိူဝ်းပိူၼ်ႈ ဢမ်ႇၸႂ်ႈၽူႈၶွၵ်ႈမိူင်း သမ်ႉပဵၼ်ၵူၼ်းမိူင်းတႆး ပဵၼ်ၸိူဝ်ႉၸၢတ်ႈတႆး ပဵၼ်ၼိူဝ်ႉလိူတ်ႈတႆး ႁဵတ်းၼႆယူႇတိၵ်းတိၵ်းၼႃႇ ပဵၼ်ၸိူင်ႉႁိုဝ်ၶႃႈ။ တဵမ်မိူဝ်ႈတႄႇသႃႇ သိုၵ်းၶူဝ်းၶဵဝ် SSPP ထူဝ်းထိုင်မိူင်းတႆးပွတ်းၸၢၼ်းၼႆႉ ၵူၼ်းမိူင်းတႆးတၢႆၵႂႃႇလၢႆၵေႃႉ တၢႆၵႂႃႇလၢႆပၢၵ်ႇယဝ်ႉ တွင်ႈလႆႈႁူႉၸွမ်းၶႃႈၼႄႇ။ ဢၼ်ၼႆႉၶႃႈ ဢမ်ႇၸႂ်ႈပိူၼ်ႈဢဝ်ႁဝ်းတၢႆၼႆႉ ပိူၼ်ႈဢဝ်သိုၵ်းႁဝ်းၶိုၼ်း ဢဝ်ၵူၼ်းမိူင်းႁဝ်းတၢႆတီႈၶႃႈၼႆႉ။ ၵွပ်ႈပိူဝ်ႈၽႅၼ်ၵၢၼ်ပိူၼ်ႈဝၢင်းဝႆႉမူတ်းဢႃႈ၊ ပိူၼ်ႈဝၢင်းတႃႇတေလႆႈၼမ်ႉမျၢတ်ႈၼမ်ႉတွၼ်းမၼ်းတီႈႁဝ်းလီၼွႆႉယဝ်ႉ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၸႃႉသူဢၼ်ဝႃႈ ယိပ်းၵွင်ႈႁႂ်ႈၼၼ်ႉ တီႈလႂ်ဢႃႈ ဢၼ်ဝႃႈၼၼ်ႉ ပေႃးၽိူဝ်ႇဢမ်ႇၶဝ်ႈၸႂ်မႂ်း မႂ်းဢမ်ႇပႆႇပွင်ႇႁႃႉတေႃႈ၊ ပေႃးၽိူဝ်ႇဢမ်ႇၵႂႃႇဝိတ်ႇၶေႃးမႂ်းပႅတ်ႈ မႂ်းဢမ်ႇပႆႇႁူႉႁႃႉဝႃႈ ႁဵတ်းၸိူင်ႉႁိုဝ်တီႈလႂ်။ ၶႂ်ႈဝႃႈၼႆဢႃႈ မၢင်ၵမ်းၼႆႉ ပေႃးလၢတ်ႈလွင်ႈပေႉၵိၼ်ၵူၼ်းမိူင်းမႃးၵေႃႈ ၵူၼ်းႁဝ်းၼႆႉ ႁဝ်းလႅၼ်ပိူၼ်ႈၼႆႉလႆႈၶႃႈၼႃႇ၊ ၵူၺ်းၵႃႈ ႁဝ်းလႅၼ်တူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇလႆႈၶႃႈၼႃႇ။ ႁဝ်းလႅၼ်တူဝ်ၸဝ်ႈၵဝ်ႇၼႆႉ မၼ်းတိုၼ်းဢမ်ႇလႆႈ။ ၵူၺ်းၵႃႈ ႁဵတ်းသင်လႄႈ မိူင်းတႆးပွတ်းႁွင်ႇႁဝ်း ထိုင်ပေႃးႁၢမ်းပႅတ်ႈ သိုၵ်းၶူဝ်းၶဵဝ် ပေႃးယူႇဢမ်ႇလႆႈ၊ ၵူၼ်းမိူင်းတႆး လႆႈႁွင်ႉလႆႈႁႆႈ ၵမ်ႈၽွင်ႈ လႆႈပၢႆႈမႃးယူႇမိူင်းထႆး မႃးတူၵ်းတၢင်းတုၵ်ႉၶယၢပ်ႇၽိုတ်ႇ၊ ဢသၢၵ်ႈယႂ်ႇၵေႃႈ ၵႃႈလႆႈႁဵတ်းၵၢၼ်၊ ဢသၢၵ်ႈလဵၵ်ႉၵေႃႈ ၵႃႈလႆႈႁဵတ်းၵၢၼ်။ ၵွပ်ႈပိူဝ်ႈဝႃႈ တၢင်းၵွတ်ႇၽၢၼ်ၼႆႉ ၸင်ႇလႆႈထိုင်မိူင်းပိူၼ်ႈ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ ပေႃးတီႈတႄႉတႄႉၼႆ ပၢႆးမၢၵ်ႈမီးၼႆႉ မိူင်းႁဝ်းၼၼ်ႉ ပဵၼ်ဢၼ်မၢၵ်ႈဢၼ်မီးလိူဝ်ပိူၼ်ႈမူတ်းမူတ်းၶႃႈၼႃႇ။ ပဵၼ်ဢၼ်မၢၵ်ႈဢၼ်မီးလိူဝ်ပိူၼ်ႈမူတ်းမူတ်းၶႃႈ။ ၼိုင်ႈ ၶဝ်ႈၽုၵ်ႇၼႂ်းၼႃးလႆႈ၊ သွင် ၶဝ်ႈႁႆႈ ၶဝ်ႈႁဵတ်းၼႂ်းလွႆလႆႈၼႃႇ။ လွင်ႈတၢင်းပုၵ်ႇဢၼ်ၼၼ်ႉဢၼ်ၼႆႉၼႆႉ တီႈၼမ်ႉလိၼ်ႁိၼ်ၽႃမၼ်းလီသေပိူၼ်ႈ။ ၵူၺ်းၵႃႈ ဢမ်ႇၸႂ်ႈၵူၼ်းမိူင်း ဢမ်ႇမေႃဝၢင်းၽႅၼ်ၵၢၼ်ၵႃႉၶၢႆ ဢမ်ႇမေႃဝၢင်းၽႅၼ်ၵၢၼ်ႁဵတ်းပၢႆးမၢၵ်ႈမီး ဢမ်ႇၸႂ်ႈ။ ၵူၺ်းၵႃႈ ဢၼ်ဢမ်ႇမေႃႁဵတ်းၼၼ်ႉ သမ်ႉပဵၼ်ၽႂ်လႃႇၼႆ တပ်ႉသိုၵ်းဢၼ်ဝႃႈပဵၼ်တပ်ႉသိုၵ်း တႃႇတေဢဝ်မိူင်းတႆးၵွၼ်းၶေႃၼၼ်ႉၼႃႇ၊ ဢၼ်မၼ်းဝႃႈတႃႇတေဢဝ်မိူင်းတႆးၵွၼ်းၶေႃၼၼ်ႉ ဢၼ်ၼႆႉၶႃႈ မၼ်းလႅၼ်ၵိၼ်ပိူၼ်ႈ၊ မၼ်းလႅၼ်ၵိၼ်။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸုမ်းလဵဝ်ၵၼ်တင်းၸုမ်းၵျႃးၽႅၼ်ႉၼႆႉ ႁဝ်းပႆႇႁူႉတီႈပွင်ႇမၼ်းၵူၺ်း။ သင်ဝႃႈၸုမ်းၵျႃးၽႅၼ်ႉၼႆႉ ၸုမ်းမေႃလွၵ်ႇမေႃလႅၼ်ၼႆႉ ဢမ်ႇၶဝ်ႈမႃး သိုၵ်းမၢၼ်ႈဢမ်ႇၶဝ်ႈ ယႃႉပႅတ်ႈတီႈလဝ်းၵွႆၼႆ ႁဝ်းၶႃႈၵေႃႈဢမ်ႇယၢမ်ႈႁူႉသေပွၵ်ႈ။ ဢၵျွင်းဝႃႈ ၶဝ်ၵႂႃႇႁဵၼ်းႁူႉမႃးတီႈၼၼ်ႈၼႆႉ ၶိုၼ်းမႃးလႅၼ်ဢဝ်ပေႃႈမႄႈပီႈၼွင်ႉ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁဵတ်းၶႃႈၸႂ်ႉၶဝ် ၸိူင်ႉၼၼ်ၵူၺ်းၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈႁဝ်းမႃးထတ်းၼႄၸိူင်ႉၼႆၼႆႉ ပီႈၼွင်ႉၶဝ်မၢင်ၵေႃႉၵေႃႈ ဢၼ်ပဵၼ်ပီႈၼွင်ႉၽၢႆႇတၢင်းပုၼ်ႉတႄႉ တေၽိတ်းၸႂ်ၶႃႈၼေႃႈ။ ၽိတ်းၸႂ်ၵေႃႈ တၵ်ႉမႃးသုၼ်ႇတူဝ်လႆႈၶႃႈ။ ဢမ်ႇလူဝ်ႇၵူဝ်ၶႃႈႁဝ်း။ ၶႃႈႁဝ်းဢမ်ႇၸႂ်ႈၵူၼ်းမိူၵ်ႈ။ ၶႃႈႁဝ်းဢမ်ႇႁၢႆႉ။ ပေႃးဢုပ်ႇလွင်ႈလီလႆႈ ၶႃႈႁဝ်းၶႂ်ႈဢဝ်လွင်ႈလီလၢႆလၢႆ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၶၢဝ်ႇၼႆႉ ၵွပ်ႈသင်။ ၵွပ်ႈပိူဝ်ႈဝႃႈ ႁႅင်းၸႂ်တႆးႁဝ်းၶႃႈၼၼ်ႉ မၼ်းတူၵ်းတႅမ်ႇ။ ႁႅင်းၸႂ်တႆးႁဝ်းၶႃႈ လႆႈလူႉသုမ်းၵႂႃႇ ၸွမ်းလုင်းႁဵင်သႅၼ်ႁၢၼ်လႄႈ ၸဝ်ႈသြႃႇၵျွင်းဝတ်ႉၼၼ်ႉ ၵႃႈႁိုဝ်ၼႆ ၸွင်ႇႁူႉၼႄႇ။ မိူဝ်ႈၽွင်းၼၼ်ႉ ၸိုဝ်ႈသဵင် SSPP လိုဝ်းလင်ၵႂႃႇ ပႆထၢမ်ၽဝ်ပႅတ်ႈႁိူၼ်း ထၢမ်ၽဝ်ပႅတ်ႈႁိူၼ်း ထၢမ်ပေႃႉပႅတ်ႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶႃႈ ၵူႈဝၼ်း ၵူႈဝၼ်းၼႆႉ ၼႃႇ မၼ်းပဵၼ်ၸိူင်ႉႁိုဝ် ၼႂ်းၶၢဝ်းယၢမ်းဝၼ်းမိူဝ်ႈၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ၽႂ်လႅၼ်ၽႂ် ၵူၼ်းမိူင်းလႅၼ်တပ်ႉသိုၵ်းႁႃႉ တပ်ႉသိုၵ်းလႅၼ်ၵူၼ်းမိူင်းႁႃႉၼႆ ၸွင်ႇပႃႈသႅင်လႅင်းၼႆၶႃႈ ဝၼ်းမိူဝ်ႈၼႆႉ ၼႃႈတီႈတူဝ်ၸဝ်ႈၵဝ်ႇ ဢုပ်ႉပိူင်ႇတမ်ႉပႆႇဢဝ်ႁူမ်ႇလူမ်ႈလႆႈ သမ်ႉၶႂ်ႈၶႂၢၵ်ႈၼႃႈတီႈ တႃႇတေၶတ်းၶၢင်လွင်ႈၶိုၼ်ႈယႂ်ႇပိူၼ်ႈၼၼ်ႉ ၸႃႉၼႆႉပိူၼ်ႈႁွင်ႉၵူၼ်းမီးဢွၵ်းဢေႃၶႃႈႁႃႉ ဢမ်ႇၼၼ်ပဵၼ်ဢွၵ်းၵုင်ႇၶႃႈႁႃႉတေႃႈ။ ၸွင်ႇႁူႉၶႃႈၼႄႇ ဢွၵ်းၵုင်ႇၼႆႉ မၼ်းမီးတီႈလႂ်။ ဢွၵ်းၵုင်ႇမၼ်းမီးတီႈလႂ် တွင်းသူၸဝ်ႈႁူႉၶႃႈၼႄႇ။ မၼ်းမီးဢွၵ်းၶႃႈ ၵုင်ႇၼၼ်ႉ။ ဢၼ်တီႈယူႇၵွၵ်းႁူဝ်ၼႆႉ ပဵၼ်ၶီႈမၼ်းၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၼႂ်းဝၼ်းမိူဝ်ႈၼႆႉ သမ်ႉဢဝ်ၶီႈၵႂႃႇဝႆႉတီႈႁူဝ် ဢွၵ်းဢေႃမၼ်းၵေႃႈလႄႈ ဢွၵ်းဢေႃမၼ်းၵေႃႈလႄႈ ဢမ်ႇမီး ၸိူင်ႉၼၼ်ၶႃႈ။ ဢၼ်ယူႇၼႂ်းႁူဝ်မၼ်းၼၼ်ႉ ပဵၼ်ၶီႈမၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ တေလႆႈတႅၵ်ႇတႅၵ်ႇႁႃႉ၊ ဢမ်ႇလႅင်းႁႃႉ၊ ဢမ်ႇပွင်ႇၸႂ်ႁႃႉ၊ တေဢမ်ႇၽေႃႇၼမ်ႉၼႄတူဝ်ႁႃႉ၊ တႃႇတေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း မီးႁႅင်းၸႂ် တႃႇတေၸွႆႈထႅမ် လုၵ်ႉၶိုၼ်ႈတိုၼ်ႇသၢၼ်ၶိုၼ်ႈမႃးထႅင်ႈၵမ်းၼိုင်ႈ မိူၼ်မိူဝ်ႈပီ 2015 တေႃႇထိုင်ပီ 2019 ၼၼ်ႉ ၸွင်ႇလႆႈၶႃႈ။ ဢၼ်ၼႆႉၶႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်း ႁႅင်းၸႂ်တူၵ်း ယွၼ်ႉသင်ၶႃႈလႃႇ။ ယွၼ်ႉဝႃႈ မီးၸုမ်းဢူၺ်းလီပွတ်းႁွင်ႇ လမ်းတိုၵ်း RCSS၊ RCSS သမ်ႉဝႃႈ ဢမ်ႇမီးပေႃႇလသီႇယိုဝ်း။ မိူဝ်ႈၶႃႈၶိၵ်ႈၼၼ်ႉၼႆႉ ႁႅင်းၸႂ်ၵူၼ်းမိူင်းၼႆႉ တူၵ်းမူတ်းၶႃႈ။ တူၵ်းၸိူင်ႉႁိုဝ်လႃႇ။ ထၢမ်မႃးတီႈၶႃႈႁဝ်း ပဵၼ်ၵူၼ်းဢွၵ်ႇၶၢဝ်ႇ ပဵၼ်ၵူၼ်းၸွႆႈထႅမ် မိူဝ်ႈပၢၼ်ၼၼ်ႉ ႁဵတ်းသင်လႃႇ RCSS ႁဝ်းၼႆႉ ထွႆတိၵ်းတိၵ်း ထွႆတိၵ်းတိၵ်း ႁႅင်းသုတ်းတိၵ်းတိၵ်းလႃႇၼၼ်ႉမႃး တေသုမ်း တေလႆႈထွႆလူင်းမႃး မိူင်းတႆးပွတ်းၸၢၼ်း တေယိုတ်ႈယိုတ်ႈ ၶႃႈႁဝ်းလႆႈလႅၼ်ၶဝ်။ ဢေႃႈ ပႂ်ႉတူၺ်းထႅင်ႈဢိတ်းၶႃႈလႄႈ ပႂ်ႉတူၺ်းထႅင်ႈဢိတ်း။ ၵမ်းလိုၼ်းသုတ်းမႃး ဢၼ်ႁႅင်းၸႂ်ၵူၼ်းမိူင်း တူၵ်းတႅမ်ႇထႅင်ႈဢိတ်းၼိုင်ႈၼႃႇ ဢၼ်ၸုမ်း SSPP ဢွၼ်ႁူဝ်ထူဝ်းၼႃႈ ၸုမ်းဢူၺ်းလီမၼ်းသေ လမ်းတိုၵ်းလမ်းယိုဝ်း ပႆလႄႈ ဝႅတ်ႉလွမ်ႉ တီႉၺွပ်းၸဝ်ႈသၢမ်ၶေႃးၵၼ်ၶႃႈၼႃႇ။ ဢၼ်ၼႆႉ ႁႅင်းၸႂ်ၵူၼ်းမိူင်းႁဝ်းၶႃႈ တူၵ်းတႄႉတႄႉ။ ၵမ်းၼႆႉ တူၵ်းတႄႉတႄႉ ၵမ်းၼႆႉ တီႉၺွပ်းၵႂႃႇယဝ်ႉ ႁဵတ်းသင်လႄႈ ပိူၼ်ႈဢမ်ႇယုမ်ႇလႆႈ ၸဝ်ႈၸၢမ်ႇႁဝ်းၶႃႈလႃႇ။ ၺွပ်းၸဝ်ႈၸၢမ်ႇႁဝ်းၶႃႈၵႂႃႇယဝ်ႉ ၵမ်းၼႆႉ ၵႂႃႇၵိၼ်ၶဝ်ႈႁူမ်ႈမူႇ ပဵၼ်တႆးၵေႃႉဢူၺ်းလီၵၼ် ပိူၼ်ႈၺွပ်းၵႂႃႇၶင်ဝႆႉဝႃႈ လွင်ႈတၢင်းၸိူင်ႉၼႆၸိူင်ႉၼႆၼႆႉ ႁဵတ်းႁိုဝ်သမ်ႉလွတ်ႈမႃး ႁဵတ်းႁိုဝ်သမ်ႉဢဝ်လုၵ်ႈလၢင်းၼၢင်းမေးလႄႈ လုၵ်ႈလၢင်းၼၢင်းမေးလႄႈ လွတ်ႈဢွၵ်ႇမႃးလႆႈ။ ဢၼ်ၼႆႉ ပိူၼ်ႈယုမ်ႇၸႂ်ၸဝ်ႈၸၢမ်ႇၶွၵ်ႈ ထႅင်ႈၵေႃႉပိူင်ၼိုင်ႈၶႃႈ။ ဢၼ်ၼႆႉ ၵဝ်ၶႃႈပဵၼ်ၵေႃႉထတ်းသၢင်လႄႈ ပဵၼ်ၵူၼ်းပၼ်တၢင်းႁၼ်ထိုင်ၵဝ်ၶႃႈမႃးၵေႃႈ မီးဝႆႉထႅင်ႈလၢႆၵေႃႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ ႁဝ်းႁူမ်ႈၵၼ်ယဝ်ႉ ဢၼ်ဝႃႈၼၼ်ႉ ၽေႃႇၼမ်ႉၼႄတူဝ်ၵမ်းသိုဝ်ႈၶႃႈ။ ၼင်ႇႁိုဝ်ၸုမ်းသိုၵ်းဢၼ်ၶဝ်တေတင်ႈၶိုၼ်ႈမႃးၼၼ်ႉ ႁႅင်းၶဝ်တေဢူၼ်ႈဢွၼ်ႇၵႂႃႇၼၼ်ႉ လီလႆႈႁဵတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းဢမ်ႇလူဝ်ႇလႆႈပႂ်ႉဝၼ်းၼိုင်ႈယဝ်ႉလႄႈဝၼ်းၼိုင်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈၶႃႈၸၢႆးဝၼ်းသင်ႇသွၼ်ၶႃႈၼႃႇ။ ၵူၺ်းၵႃႈ မၼ်းလီလႆႈႁဵတ်းယဝ်ႉၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၵေႃႉၼိုင်ႈႁဵတ်း ၵေႃႉၼိုင်ႈပႂ်ႉၶတ်းၼႆ မၼ်းတေႁိုဝ်ၵႂႃႇလႆႈၶႃႈလႃႇ။ ႁႃႉ ၵေႃႉၼိုင်ႈႁဵတ်းပူၵ်းသွၵ်းဝႆႉတႃႇၵၢင်ပႃ ၵူၼ်းၵၢင်မၼ်းၼမ်ပႆႇလႆႈၵႂႃႇၸႂ်း ၵူၼ်းဢၼ်ဢမ်ႇၵၢင်ၼၼ်ႉ မၼ်းၵေႃႈဢဝ်မႃးၵိၼ်ပႅတ်ႈဢႃႉ။ ႁဵတ်းၼၼ်ယူႇတိၵ်းတိၵ်းၶႃႈ တႆးႁဝ်းၶႃႈၼႆႉ။ ပေႃးႁဝ်းၶႃႈမႃးတူၺ်းပိူင်ပဵၼ်ၸိူင်ႉၼႆၼႆႉ မၼ်းလီၸႂ်လဵၵ်ႉၶေႃးၶူမ်ၸွမ်း ၸၢတ်ႈပၢၼ်တႆးႁဝ်းၶႃႈတႄႉတႄႉၶႃႈ။ ထွမ်ႇၶၢဝ်ႇၶၢဝ်ႇၸၢႆးဝၼ်း တေၵၢင်ႇဢိတ်းၼိုင်ႈၶႃႈၼေႃႈ။ ယွၼ်းၼွမ်းၶႃႈ ၼႅတ်ႉတူၵ်းၶႃႈၼေႃႈ။ ဢၼ်ၵဝ်ၶႃႈၶႂ်ႈလၢတ်ႈထႅင်ႈဢိတ်းဝႃႈ ဢၼ်ၵူၼ်းမိူင်းတႆးႁဝ်း လူတ်းယွမ်းၵႂႃႇတိၵ်းတိၵ်းလႄႈ ဢမ်ႇၶႂ်ႈမီးလုၵ်ႈမီးလၢင်းမိူဝ်ႈလဵဝ်ၼႆႉ ယွၼ်ႉသင်ၶႃႈလႃႇၼႆ ၼႂ်းၼႃႈတီႈၶူဝ်းၶဵဝ်ၵုမ်းၵမ်ဝႆႉၼၼ်ႉ ၼႂ်းၼႃႈတီႈၶူဝ်းၶဵဝ်ၵုမ်းၵမ်ဝႆႉၼၼ်ႉ ၵူၼ်းမၢၼ်ႈ ၵူၼ်းတွင်ႉၵူၺ်း ပေႃးၵိူတ်ႇလုၵ်ႈဢွၵ်ႇမႃး တမ်ႉပႆႇလႆႈ 3 လိူၼ် ပေႃးလီလႆႈလူင်းၸရၢင်းဝႆႉ။ လႄႈ ပေႃးမီးသွင်ၵေႃႉ တႃႇၵေႃႉၼိုင်ႈ ပေႃးလီလႄႈ ဢၢပ်ႈပၼ်ၶဝ်ယဝ်ႉ။ ၵူၺ်းၵႃႈ ဢၢပ်ႈပၼ်ၶဝ်ဢၼ်ဝႃႈၼၼ်ႉ လဵင်ႉတေႃႇပေႃးယႂ်ႇ လဵင်ႉတေႃႇပေႃးထိုင် 5 ၶူပ်ႇသေ ပေႃးထိုင် 5 ၶူပ်ႇယဝ်ႉ ၶဝ်တေဢဝ်ၵႂႃႇၶိုၼ်ႈၵျွင်းၼႆသေ ပေႃးမီးမႃးထႅင်ႈ ၵေႃႉထီႉသွင် ဢၼ်ၼႆႉၵွပ်ႈပိူဝ်ႈသင်လႄႈ ၵေႃႉထီႉသွင် ၶဝ်ဢမ်ႇၶႂ်ႈမီးလႃႇ။ ပေႃးမီးမႃးထႅင်ႈၵေႃႉထီႉသွင် ၵေႃႉထီႉၼိုင်ႈၼၼ်ႉၵေႃႈ ပေႃးတေဢမ်ႇလႆႈယူႇၸွမ်း။ ၸိူင်ႉၼၼ်လႄႈ ၵူၼ်းၵမ်ႈပႃႈၼမ် ၼႂ်းမိူင်းတႆးႁဝ်းၶႃႈ ၼႂ်းၼႃႈတီႈ SSPP ၶႃႈၵုမ်းၵမ်ၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းတေလူတ်းယွမ်းၵႂႃႇတိၵ်းတိၵ်းၶႃႈ။ ၵူၼ်းလုၵ်ႈၵေႃႉထီႉသွင်ဢၼ်ဝႃႈၼၼ်ႉ ဢမ်ႇၽႂ် ဢမ်ႇၶႂ်ႈပၼ်မီးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵေႃႉၼိုင်ႈ ႁဝ်းလဵင်ႉပၼ်ၶဝ် တမ်ႈပႆႇၽၢတ်ႇၼူမ်း ပေႃးတေမႃးဢဝ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းမီးဝႆႉၼိုင်ႈၵေႃႉၵူၺ်းၵေႃႈယဝ်ႉ ယူႇႁဝ်းၸၢင်ႈလႆႈၸႂ်ႉၵိၼ်ႁႅင်းမၼ်း။ ၵမ်းလိုၼ်းသုတ်းမႃး ပေႃးပဵၼ်ၵူၼ်းၸၢႆးၵေႃႈ ဢမ်ႇလွတ်ႈလႆႈႁဵတ်းသိုၵ်းၵူၼ်းမိူင်း။ ႁဵတ်းသိုၵ်းၵူၼ်းမိူင်းသေ ၵမ်းၼႆႉ လႅၼ်ဝႃႈ ဢဝ်ႁဵတ်းသိုၵ်းၵူၼ်းမိူင်းၼႆဝႃႇ။ ႁဵတ်းၵႂႃႇႁဵတ်းမႃး ၵမ်းၼႆႉသမ်ႉ ဢဝ်ၵႂႃႇႁဵတ်းထႅင်ႈ သိုၵ်းထႃႇဝရႃႉ ဢမ်ႇပၼ်မႃး ဝႃႈတေလႆႈၵႂႃႇၸွႆႈထႅမ်ၵၢၼ်တီႈၼၼ်ႈတီႈၼႆႈၼႆသေ တႃႇတေႁဵတ်းၸိူဝ်းၼႆႉ မၼ်းပဵၼ်လွင်ႈဢၼ်ဝႃႈ ၵၢၼ်ယုပ်ႈယွမ်း ၼႂ်းမုၵ်ႉၸုမ်း SSPP ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်းၶႃႈ လူတ်းယွမ်းၼၼ်ႉ ၸႂ်ႈတႄႉၶႃႈဢေႃႈ။ ဢမ်ႇၸႂ်ႈဝႃႈၶႃႈလႅၼ် ဢၼ်လွင်ႈၼႆႉ ပဵၼ်လွင်ႈတႄႉတင်းပိုၵ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်သိုၵ်းၵၢၼ်မိူင်းၶဝ်ဢမ်ႇႁူႉ၊ ၵူၺ်းၵႃႈ လွင်ႈဢၼ်လူႉလႄႈ ယႃႉလႅဝ်ပႅတ်ႈ ၼႂ်းၸၢတ်ႈပၢၼ်တႆးႁဝ်းၶႃႈၼၼ်ႉ ၶဝ်ၵျႃႉၶဝ်ၶႅၼ်ႇသေပိူၼ်ႈမူတ်းမူတ်း။ ပေႃးၽၢႆႇၸွႆႈထႅမ် ပေႃးၽၢႆႇၵမ်ႉထႅမ် ပေႃးၽၢႆႇဢဝ်ႁူမ်ႇလူမ်ႈၼၼ်ႉ ၶဝ်ဢမ်ႇႁဵတ်း။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းတႄႉ ၶဝ်ယွမ်းၵူမ်ႈႁူဝ်ပၼ်ပိူၼ်ႈယဵပ်ႇလႆႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸၢဝ်းၶိူဝ်း မိူၼ်ၸိူင်ႉၼင်ႇ ပွတ်းတၢင်းဢွၵ်ႇ ပွတ်းတၢင်းဢွၵ်ႇ ၸႄႈဝဵင်းၵေးသီး ၶိုၼ်ႈမႃးၽၢႆႇႁိမ်း ဝဵင်းမိူင်းသူႈ ၶိုၼ်ႈၵႂႃႇၽၢႆႇတၢင်းဢွၵ်ႇ ဝၢၼ်ႈႁႆးၸိူဝ်းၼႆႉ ပဵၼ်သိုၵ်း ပဵၼ်ၸုမ်းပျီႇသူႉၸိတ်ႉလႃးႁူႇ ၸုမ်းသိုၵ်းၶူဝ်းၶဵဝ် ဢမ်ႇႁတ်းတွပ်ႇႁတ်းထဵင် ဢၼ်တီႈၶဝ်မႃးႁိမ်ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းပွတ်းၼၼ်ႉၵေႃႈ ၵႂႃႇတၢင်ႇလၢတ်ႈတီႈသိုၵ်းၶူဝ်းၶဵဝ်ၵေႃႈ ယဵၼ်သီႇသီႇ ၼႃႇသေၼမ်ႉႁူတ်းၾႆး ၵွၼ်းမၼ်းၵေႃႈ ဢမ်ႇႁၼ်မီးၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တေၸႂ်ယႂ်ႇသင်ၶဝ် လိူဝ်သေဝႃႈ ၶဝ်ၼႆႉ လဵင်ႉၶဝ်ႈၵေႃႈ သုမ်းၶဝ်ႈၵူၺ်း၊ ႁဝ်းလဵင်ႉမႃ ပွႆႇၶဝ်ႈမၼ်းယင်းႁဝ်ႇ မိူဝ်ႈႁဝ်းၼွၼ်းလပ်း၊ ပိူၼ်ႈမႃးႁႃႁဝ်း မိူဝ်ႈၶၢဝ်းၵၢင်ၶိုၼ်း မၼ်းယင်းႁဝ်ႇ၊ မိူဝ်ႈႁဝ်းဢွႆႇၶဝ်ႈမၼ်းယဝ်ႉ မႃၼႆႉ မၼ်းတမ်ႉဢမ်ႇၶူပ်းႁဝ်းၶိုၼ်း။ ၵူၺ်းၵႃႈ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၶဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်၊ တွပ်ႇထဵင်ဢမ်ႇလႆႈ၊ လၢတ်ႈၽိတ်းဢိတ်းၼိုင်ႈၵေႃႈ ဢမ်ႇလႆႈ၊ ထၢမ်ႁႅမ် ထၢမ်ပေႃႉ ထၢမ်တႅၼ်ႇ ထၢမ်ၼၢၵ်ႈ လၢၵ်ႈၶေႃးပိူၼ်ႈၵႂႃႇ ပေႃႉထုပ်ႉ ၸိူဝ်းၼႆႉ မီးမႃးၼမ်ၼႃႇယဝ်ႉ။ ပေႃးပဵၼ်တႆးႁဝ်းၼင်ႇၵၼ် ၶဝ်ၵတ်ႉၶႅၼ်ႇလွင်ႈၼႆႉၵူၺ်းၶႃႈ ၸၢႆးဝၼ်းၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်တႄႉ ၶႃႈဢမ်ႇႁူႉ၊ ဢၼ်ၼၼ်ႉတႄႉ ၵႂႃႇၵႄႈဢဝ်ၶိုၼ်းၶႃႈၼႃႈ၊ ၵႄႈဢဝ်ၶိုၼ်းႁင်းၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ ၶႃႈၸၢႆးဝၼ်းၵေႃႈ ဢမ်ႇပေႃးလႆႈႁၼ်လီလီ။ ၵွပ်ႈပိူဝ်ႈဝႃႈ ၼႂ်းၼႃႈတီႈၶဝ် ဢုပ်ႉပိူင်ႇသင်သင်ၸႃႉၵႂႃႇၸိူဝ်းၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်တႄႉတႄႉၼႆ ပေႃးဝႃႈဢမ်ႇမီးၵေႃႉသူင်ႇၶၢဝ်ႇပၼ်ၼႆ ၶႃႈႁဝ်းၵေႃႈ တိုၼ်းတေဢမ်ႇႁူႉလႆႈၶႃႈ။ ၵွပ်ႈပိူဝ်ႈဝႃႈ တႃၶႃႈႁဝ်းၵေႃႈ မီးသွင်ၶွၼ်ႇ ယူႇတီႈၼႆႈၵေႃႈ ၶႃႈႁဝ်းဢမ်ႇမီးတႃၽီတႃၵူၼ်းႁင်းၼႆၶႃႈၼေႃႈ၊ ပဵၼ်တႃၵူၼ်းၼႆႉ ဢမ်ႇၸႂ်ႈတႃၽီၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈၼႃႈ။